မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းတိတ်ႉ။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းပၢင်တိုၵ်းၼႆၶႃႈဢေႃႈ။ မိူဝ်ႈၼႆႉၵေႃႈ တေလႆႈဝႃႈပဵၼ်ပၢင်တိုၵ်းႁၢဝ်ႈႁႅင်းဝႆႉၼႆၶႃႈ။ မိူဝ်ႈၼႆႉၵမ်းလဵဝ်ၶႃႈၼေႃႈ ဝၼ်းထီႉ 30 လိူၼ်ထူၼ်ႈ 11 ပီ 2025 ၶၢဝ်းယၢမ်းၵၢင်ၼႂ် 9 မူင်းပၢႆ 12 မိၼိတ်ႉၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ပၢင်တိုၵ်းဝူင်ႈၵၢင် ၶွင်ႇသီႇသိုၵ်းမၢၼ်ႈလႄႈ တပ်ႉသိုၵ်းယၢင်း KNU တေလႆႈဝႃႈႁၢဝ်ႈႁႅင်းဝႆႉၼႆၶႃႈၼႃႇ တီႈႁိမ်းႁွမ်းဝၢၼ်ႈမိၼ်းလႃးပၢၼ်ႇ ၸႄႈဝဵင်းမျႃႉဝတီႇ ၸႄႈတွၼ်ႈမျႃႉဝတီႇ ၸႄႈမိူင်းယၢင်းၽိူၵ်ႇၼႆၶႃႈဢေႃႈ။ ၼႆႉၵေႃႈ တေႃႇၼႃႈၵၼ်တင်းၾင်ႇမိူင်းထႆးၼႆႉ တေပဵၼ်ဝၢၼ်ႈမႄႈၵူၼ်ႈၵဵၼ် မူႇတီႈ 4 ဢိူင်ႇလူမ်းႁႃဝၼ်း ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼႆၶႃႈဢေႃႈ။ မိူဝ်ႈၼႆႉၵေႃႈ တေလႆႈဝႃႈႁၢဝ်ႈႁႅင်းဝႆႉ ပဵၼ်ပၢင်တိုၵ်းႁႅင်းဝႆႉ ႁဵတ်းၸိူင်ႉၼႆၼႃႇ တင်းၶွင်ႇသီႇသိုၵ်းမၢၼ်ႈၶဝ်ၼႆႉၵေႃႈ ၶတ်းၸႂ်တီႈတေယိုတ်းဢဝ်ပိုၼ်ႉတီႈတီႈၼၼ်ႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၵေႃႈမီးလွင်ႈၸႂ်ႉတိုဝ်း မၢၵ်ႇၵွင်ႈမၢၵ်ႇလူင်ဝႃႈသင်ဝႃႈ ႁဵတ်းၸိူင်ႉၼႆ ႁဵတ်းၼႆၶႃႈၼႃႇ။ ထိုင်တီႈႁဵတ်းႁႂ်ႈမၢၵ်ႇၼႆႉၶႃႈၼႃႇ မႃးတူၵ်းတၢင်းၾင်ႇထႆးၼႆႉ ႁႃႈလုၵ်ႈလူးၵွၼ်ႇၼႆၶႃႈဢေႃႈ။ ၵူၺ်းၵႃႈဝႃႈ ၵူၼ်းၸဵပ်းလႄႈ ၵူၼ်းလူႉသဵင်ႈတႄႉၵေႃႈ ဢမ်ႇမီးၼႆၶႃႈ။ တၢင်းၾၢႆႇၸဝ်ႈၼႃႈတီႈ တၢင်းၾင်ႇမိူင်းထႆး တီႈၸႄႈဝဵင်းမႄႈသွတ်ႇၼႆႉၵေႃႈ တေလႆႈဝႃႈ ႁၢင်ႈႁႅၼ်းတူဝ်ႈတၼ်း ဢဝ်ႁူမ်ႇလူမ်ႈ တၢင်းပွတ်းတွၼ်ႈလႅၼ်လိၼ်ၼႆၶႃႈ။ လိူဝ်သေၼၼ်ႉၵေႃႈ လႆႈယိုဝ်းၵွင်ႈဢၼ်ပဵၼ်ၵွၼ်းၼႆၶႃႈၼႃႇ ပိူဝ်ႈတႃႇတေၾၢင်ႉတိုၼ်းပၼ်တၢင်းၾင်ႇမိူင်းႁူမ်ႈတုမ်မျၢၼ်ႇမႃႇ ၸိူင်ႉၼႆၶႃႈဢေႃႈ။ မီးၶၢဝ်ႇငၢဝ်းဢွၵ်ႇမႃးထႅင်ႈဝႃႈ တၢင်းၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ၶတ်းၸႂ်တီႈတေယိုတ်းဢဝ် တီႈပိုၼ်ႉတီႈတီႈၼႆႈ တပ်ႉပၢင်သဝ်းၶွင်ၾၢႆႇယၢင်းၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ၸႂ်ႉၶၢဝ်းယၢမ်းမႃးႁိုင်ပဵၼ်လိူၼ်ယဝ်ႉၵေႃႈ ယင်းဢမ်ႇပႆႇၸၢင်ႈယိုတ်းသိမ်းလႆႈပိုၼ်ႉတီႈတီႈၼႆႈၼႆ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇသိုၵ်းထႆးၼႆႉၵေႃႈ တေလႆႈဝႃႈ ဢဝ်ႁူမ်ႇလူမ်ႈတၢင်းပွတ်းတွၼ်ႈလႅၼ်လိၼ်ႁႅဝ်ၵေႃႈ မီးလွင်ႈႁၢင်ႈႁႅၼ်း တူဝ်ႈတၼ်းဝႆႉ လၢႆပႃႈလၢႆၾၢႆႇၼၼ်ႉၶႃႈၼႃႇၼေႃႈ။ ၼင်ႇႁိုဝ်တေဢမ်ႇမီးလွင်ႈတိူဝ်ႉၶိူၵ်ႈမႃးတၢင်းၾင်ႇမိူင်းထႆးလႄႈ ဢမ်ႇတိူဝ်ႉၶိူၵ်ႈလွင်ႈႁူမ်ႇလူမ်ႈၶွင်ၵူၼ်းဝၢၼ်ႈၵူၼ်းမိူင်း ဝႃႈႁဵတ်းၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ ပိူင်ပဵၼ်ပွၵ်ႈၵမ်းၼႆႉၼႃႇ မီးလုၵ်ႈဢွၼ်ႇလႄႈ ၵူၼ်းဝၢၼ်ႈၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ႁူမ်ႈသွင်ၵေႃႉ လႆႈႁပ်ႉၸဵပ်းမၢတ်ႇၵႂႃႇ ယွၼ်ႉပိူဝ်ႈဝႃႈ မၢၵ်ႇၼႂ်းပွၵ်ႈၵမ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ၼွၵ်ႈလိူဝ်သေၼၼ်ႉၶႃႈၼႃႇ ဢၼ်ပဵၼ်မၢၵ်ႇၼႆႉၶႃႈ မၼ်းတူၵ်းပဵၼ်တီႈပဵၼ်တၢင်း ႁိမ်းႁွမ်းလႅၼ်လိၼ် လႆႈၸိူဝ်းၼႆႉပႃးၶႃႈ။ ပိုၼ်ႉတီႈၸိူဝ်းၼၼ်ႉသမ်ႉၼႆႉ မီးဝႆႉၵူၼ်းၼွၵ်ႈမိူင်း ဢၼ်တီႈတၢင်းၾၢႆႇ KNU ၶဝ် ပွႆႇဢွၵ်ႇမႃး ဢၼ်လုၵ်ႉမႃးတီႈႁိူၼ်းတိုၵ်းလူင် ၸုမ်းယွၵ်ႇလႅၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼႃႇ။ ၸိူဝ်းၶဝ်ၼၼ်ႉၼႆႉၵေႃႈ ပႂ်ႉၶၢမ်ႈၼမ်ႉယူႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ ပိူဝ်ႈတႃႇတေၶဝ်ႈမႃးတၢင်းၾင်ႇမိူင်းထႆး။ ၸိူဝ်းၶဝ်ၼႆႉၵေႃႈ မႆႈၸႂ်လွင်ႈႁူမ်ႇလူမ်ႈၼႆၶႃႈဢေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ ယွၼ်ႉပိူဝ်ႈဝႃႈ တၢင်းၾင်ႇမျႃႉဝတီႇၼႆႉၵေႃႈ လိူဝ်သေဝႃႈ မီးလွင်ႈၵူတ်ႇထတ်းၵႂၢတ်ႇလၢင်ႉ ၸုမ်းယွၵ်ႇလႅၼ် ၸုမ်းဢွၼ်ႇလၢႆးယဝ်ႉၼႆ ယင်းမီးပၢင်တိုၵ်းထႅင်ႈ ႁဵတ်းၸိူင်ႉၼႆၼႆၼၼ်ႉၶႃႈၼႃႇၼေႃႈ။ ၶႃႈ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၼႆၶႃႈၼႃႇ။ ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈဢွၵ်ႇမႃးမိူဝ်ႈၵႆႈဝၼ်းဢိတ်းၼႆႉၵူၺ်းၼႆၶႃႈၼေႃႈ။ ဢွၼ်ႇလၢႆးတေပဵၼ်ႁိုဝ်ၵႂႃႇထႅင်ႈ ပေႃးမီးလွင်ႈၶိုပ်ႈၼႃႈၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇထႅင်ႈၼႆၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉတေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၼႆႉၵေႃႈမီးလွင်ႈလၢမ်းလိမ်းပိုတ်းယိုဝ်းၼႆၼေႃႈ မီးၵူၼ်းလူႉသဵင်ႈသၢႆၸႂ်သီႇၵေႃႉ မၢတ်ႇၸဵပ်းမွၵ်ႈ 10 ၵေႃႉ။ လွင်ႈၼႆႉၵေႃႈပဵၼ်ၵႂႃႇတီႈမိူင်းဢမေႇရိၵႃးၶႃႈ။ မိူဝ်ႈၼႆႉၵမ်းလဵဝ်ၼႆၶႃႈၼေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် မီးလွင်ႈလၢမ်းလိမ်းယိုဝ်းတီႈၼႂ်းႁွင်ႈၵိၼ်လဵင်ႉ တေလႆႈဝႃႈႁွင်ႈၵိၼ်လဵင်ႉႁဵတ်းၼႆၼေႃႈ တီႈၸႄႈမိူင်းၶႄႇလီႇၾေႃးၼီးယႃး မိူင်းဢမေႇရိၵႃး ပဵၼ်ၵႂႃႇမိူဝ်ႈၼႆႉၵမ်းလဵဝ်ၶႃႈၼေႃႈ။ ဝၼ်းထီႉ 29 ၼႆႉၵေႃႈ ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈႁဵတ်းၼႆၶႃႈၼႃႇ။ ဢၼ်ၼႆႉၵေႃႈလႆႈၵိူတ်ႇၶိုၼ်ႈမိူဝ်ႈၽွင်းတီႈမီးလွင်ႈၸတ်းႁဵတ်းပၢင်ႁူပ်ႉထူပ်းၵၼ် ယၢတ်ႈပီႈၼွင်ႉမႃးႁူပ်ႉထူပ်းၵၼ် မႃးၵိၼ်ၵျေႃႇၵိၼ်ၶဝ်ႈ ႁူမ်ႈၸွမ်းၵၼ်ၼႆၼေႃႈ။ ၼႆႉၵေႃႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇတီႈၼၼ်ႈၵမ်းလဵဝ် သီႇၵေႃႉ လႄႈမီးၵူၼ်းမၢတ်ႇၸဵပ်း 10 ၵေႃႉၼႆၶႃႈဢေႃႈ။ ၵူၼ်းဢၼ်ၺႃးၵႂႃႇၼၼ်ႉၶႃႈၼႃႇ မီးတင်းလုၵ်ႈဢွၼ်ႇလႄႈၵူၼ်းလူင်ၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ဢမ်ႇပႆႇလၢတ်ႈလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈၼေႃႈဝႃႈ ၵူၼ်းတီႈဢၼ်ယိုဝ်းၼၼ်ႉပဵၼ်ၽႂ်ၽူႈလႂ် ႁဵတ်းၸိူင်ႉၼႆၶႃႈၼႃႇ။ မိူင်းတီႈၼႆႈၼႆႉၶႃႈ မီးၵူၼ်းဝၢၼ်ႈၵူၼ်းမိူင်းယူႇသၢင်ႈသဝ်းယူႇမွၵ်ႈ 320,000 ၵေႃႉလႄႈၸိူင်ႉၼႆၶႃႈ။ မီးဝႆႉတီႈၶႄႇလီႇၾေႃးၼီးယႃး ႁၢင်ႇၵႆၵၼ်တင်းမိူင်း သႃႇၶရႃႇမႅၼ်ႇတူဝ်ႇ သႃႇၶရႃႇမႅၼ်ႇတူဝ်ႇၼႆႉၵေႃႈ တၢင်းပွတ်းတွၼ်ႈတႂ်ႈမွၵ်ႈ 45 မၢႆးၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢွၵ်ႇမႃးလၢတ်ႈဝႃႈ မိူဝ်ႈလဵဝ်ၼႆႉၵေႃႈ လႆႈႁပ်ႉႁူႉယဝ်ႉၼႆၶႃႈၼႃႇ ၵဵဝ်ႇလူၺ်ႈလွင်ႈဢၼ်လႆႈပဵၼ်ၵႂႃႇၼႆႉ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းသမ်ႉပဵၼ်ၸိူင်ႉႁိုဝ်ၼႆၵေႃႈ တေသိုပ်ႇၸွမ်းႁႃၶေႃႈမုၼ်းႁူဝ်ယွႆႈယႅမ်ႉမၼ်းၵႂႃႇ ဝႃႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ABC News ဢွၵ်ႇဝႆႉၼႆၶႃႈ။ မိူဝ်ႈလဵဝ်ၼႆႉ လၢႆလၢႆၵေႃႉၵေႃႈ ဢွၼ်ၵၼ်မႆႈၸႂ်ဝႆႉယူႇၶႃႈၼေႃႈဝႃႈ ၵူၼ်းတီႈဢၼ်မႃးလၢမ်းလိမ်းယိုဝ်းၼႆႉ ပဵၼ်ၽႂ်ၼေႃ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ မၢင်ၵေႃႉၵေႃႈ မႆႈၸႂ်ဝႃႈ ၵူဝ်ပဵၼ်ၵူၼ်းပၢႆႈၽေးထႅင်ႈၵူၺ်းယဝ်ႉ။ ပေႃးဝႃႈပဵၼ်ၵူၼ်းပၢႆႈၽေးၼႆတႄႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ပႃၼေႃႈတူဝ်ၼိုင်ႈ မၼ်းၼႆႉၵေႃႈ တေၸၢင်ႈႁဵတ်းႁႂ်ႈပႃးၵၼ်ဢဝ်တၢင်းသႃႇ ႁဵတ်းၸိူင်ႉၼႆၼႃႇ။ ဢေႃႈ ဢၼ်ပဵၼ်ၵူၼ်းယိုဝ်းၼႆႉ ပဵၼ်ၽႂ်ၼႆၵေႃႈ ထိုင်မိူဝ်ႈလဵဝ်ၼႆႉ ဢမ်ႇပႆႇႁူႉၶႃႈၼႃႇ။ ပေႃးဝႃႈလႆႈႁူႉလွင်ႈၶိုပ်ႈၼႃႈမၼ်းမႃးၸိူင်ႉႁိုဝ်ယဝ်ႉၼႆ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။